မႂ်ႇသုင်ၶႃႈ မႂ်ႇသုင်ထႅင်ႈဝၼ်း မႂ်ႇမႃးထႅင်ႈဝၼ်းၼိုင်ႈၼႃႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးသိူဝ်ၼုမ်ႇဢွၼ်ႇလႄႈတင်း ၶႃႈႁဝ်း ၸၢႆးၵွၼ်ႇၸိုင်ႈဝၼ်းၼႃႈၶႃႈ လႄႈတင်း ၶႃႈႁဝ်း ၼၢင်းၵွၼ်ႇၸဵင်ႇယုမ်ႉၼႃႈၶႃႈ။ ဢေႃႈၶႃႈ လႆႈမႃးတွင်ႈတၵ်ႉပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ၵူႈသိူဝ်ၵူႈမိူင်းၵူႈတိူင်း ၵေႃႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇၵၼ်သေလႄႈ ႁႂ်ႈလႆႈမီးတၢင်းဢွင်ႇမၢၼ်သိူဝ်းၸႂ်ၵၼ် ၵူႈၵေႃႉသေၵမ်းၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းမီးလွင်ႈတၢင်း တေမႃးပိုၼ်ၽၢဝ်ႇၵႂၢမ်း ဢၼ်လႆႈၸိုဝ်ႈဝႃႈ ၼႆၶႃႈ မိုတ်ႈသိပ်းႁၵ်း ၼႆၶႃႈၼေႃႈ။ ၵွပ်ႈသင်လႄႈၼႆ ၵမ်း မၼ်းၵေႃႈ ၼၢၼ်းလႆႈမႃးတၢင်ႇၵႂၢမ်း ၼႆၶႃႈၼေႃႈ။ ၵွပ်ႈပိူဝ်ႈၶႃႈႁဝ်းၵေႃႈ ၵၢၼ်ႁႃလဵင်ႉတွင်ႉၵေႃႈ ႁႂ်ႈမၼ်းတၢင်း ၼႆၶႃႈၼေႃႈ။ ၵၢင်ဝၼ်းသမ်ႉ လူဝ်ႇဝႃႈ ၵိၼ်ၸၢင်ႈ ႁဵတ်းၵၢၼ်ၼၵ်းၵၢၼ်ၼႃ ၶႃႈၼေႃႈ။ ၵၢၼ်ႁဵတ်းလုၵ်ႈလဵင်ႉ ပိုင်ႈတိူင်းလၵ်းမိူင်းပိူၼ်ႈ ၼႆၶႃႈၼေႃႈ။ ၵၢၼ်လဵင်ႉတွင်ႉၼႆႉၵေႃႈ မၼ်းယၢပ်ႇၸႂ်ဝႆႉၶႃႈ။ ၵၢၼ်ပၢႆးမွၼ်းၵေႃႈ ၶႂ်ႈႁဵတ်း၊ ၵၢၼ်လဵင်ႉတွင်ႉၵေႃႈ လူဝ်ႇႁဵတ်း ၼႆၶႃႈၼေႃႈ။ ဢၼ်လႂ်ၵေႃႈ လူဝ်ႇႁဵတ်း ၼႆ ၼၼ်ႉၼႃႇၶႃႈ ပီႈၼွင်ႉၶဝ်ထႅင်ႈ။ ဢေႃႈၶႃႈ မိုတ်ႈသိပ်းႁၵ်းၼႆႉ ယွၼ်ႉသင်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၶႃႈႁဝ်းၵေႃႈ ယၢမ်ႈမီးၵေႃႉႁၵ်ႉယူႇ ၼႆၶႃႈၼေႃႈ။ မိုတ်ႈတႄႉတႄႉ ႁဝ်းၶႃႈတေယွၼ်းမိုတ်ႈၵိုဝ်းၵၼ် ၼႆၶႃႈၼေႃႈ။ ဝၢႆးသေ လိူဝ်မိုတ်ႈမႃးယဝ်ႉၼႆ ယွၼ်းသိပ်းႁၵ်းၵႂႃႇတၢင်းၼႃႈထႅင်ႈ ၼႆၶႃႈၼေႃႈ။ ၵွပ်ႈပိူဝ်ႈၶႃႈႁဝ်းၵေႃႈ ၵုမ်ႇမၢင်ႉႁဵတ်းၵၢၼ်ပၢႆးမွၼ်းဝႆႉ ၼႆၶႃႈၼေႃႈ။ တႃႇတေတႄႇၼႃႈႁေႃတေႃႇႁိူၼ်းၼႆႉ တေဝႃႈ ဢမ်ႇၶႂ်ႈတႄႇႁႃႉၼႆ ၶႂ်ႈတႄႇၶႃႈ။ ပေႃးဝႃႈတေတႄႇၼႆ ယွၼ်ႉငိုၼ်း ၼႆၶႃႈၼေႃႈ။ ပေႃးဢမ်ႇမီးငိုၼ်းၼႆ ႁဵတ်းသင်တိုၼ်းဢမ်ႇလႆႈၶႃႈ။ ၵူၼ်းႁဝ်းၼႆႉ တေလၢတ်ႈဝႃႈ ဢမ်ႇမီးသင်ၵေႃႈယဝ်ႉ ႁဝ်းႁၵ်ႉသူယူႇ ဢၼ်ဝႃႈၼၼ်ႉ။ ပေႃးဢမ်ႇမီးငိုၼ်းၼႆ ၵမ်းလိုၼ်းသုတ်းမႃး မၢၵ်ႇႁူဝ်ၸႂ်ၼၢင်းယိင်း ဢမ်ႇၼၼ် မၢၵ်ႇႁူဝ်ၸႂ်ၵူၼ်း ၵေႃႉၸၢႆးၶဝ် ၸၢင်ႈမေႃပိူင်ႈၵႂႃႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈၼႆႉ တေဝႃႈဢမ်ႇၶႂ်ႈတႄႇၼႃႈႁိူၼ်းၼႃႇ ၶႂ်ႈတႄႇၶႃႈ။ ပေႃးမီးၵေႃႉဢၼ် ဢမ်ႇဝူၼ်ႉဝႃႈ ႁၼ်ထိုင်ငိုၼ်းၼႆၶႃႈၼေႃႈ။ ဢေႃႈၶႃႈ ၸၢႆးၵွၼ်ႇၸိုင်ႈဝၼ်းၶႃႈလူး ၸွင်ႇတေၶႂ်ႈတႄႇၶႃႈၼႃႇ။ ဢေႃႈ ၶႃႈတႄႉ ပႆႇဝူၼ်ႉၼႆၶႃႈၼေႃႈ ဢဝ်တင်းၵျေႃႇတင်းဢိၼ်းၶႃႈ။ ၼႆႉၵေႃႈ ၼၢင်းၵွၼ်ႇၸိုင်ႈယုမ်ႉၶႃႈၼေႃႈ။ ၶႃႈႁဝ်းၵေႃႈ ပႆႇႁတ်းဝူၼ်ႉၼႆၶႃႈၼေႃႈ လွင်ႈၼႆႉတႄႉ။ လွင်ႈတႄႇၼႃႈႁိူၼ်းၼႆႉ ၵူၼ်းႁဵတ်းၵၢၼ်ပၢႆးမွၼ်းၼႆႉ ၽႂ်ၵေႃႈပႆႇႁတ်းဝူၼ်ႉၶႃႈဝႃႈၼႆ။ ၵွပ်ႈပိူဝ်ႈသင်ၼႆ ပေႃးဝႃႈတႄႇၼႃႈႁိူၼ်းယဝ်ႉၼႆ တေမႃးႁဵတ်းၵၢၼ်ပၢႆးမွၼ်းၼႆ ၵေႃႉႁၵ်ႉႁဝ်းၼၼ်ႉ ဢမ်ႇလူဝ်ႇၽွင်ႉၵႂၢမ်းယူႇယဝ်ႉ၊ ဢမ်ႇလႆႈၵိၼ် ဢမ်ႇလႆႈငၢၼ်း ၼႆၼၼ်ႉၶႃႈၼေႃႈ။ ဢမ်ႇပၼ်သူႁဵတ်းၵၢၼ်ပၢႆးမွၼ်း၊ ပေႃးႁဵတ်းၵၢၼ်ပၢႆးမွၼ်းၼႆ ၵူဝ်ပိူၼ်ႈမႃးဢဝ်ၵႂႃႇ ၼႆၵေႃႈဝႃႈၶႃႈၼႃႇ။ ၵမ်ႈၽွင်ႈ တေပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ ဢမ်ႇတႄႇၼႃႈႁိူၼ်းၼႆၵေႃႈ မၼ်းၵေႃႈလီယူႇၼႆၶႃႈၼေႃႈ။ ဢေႃႈၶႃႈ ၵႂၢမ်းသိုပ်ႇၶႃႈၼႆႉ တေပဵၼ်ၶႃႈႁဝ်းၸၢႆးသိူဝ်မွၼ်ႇၵေႃႉတႅမ်ႈသေ ၸၢႆးၵွၼ်ႇၸိုင်ႈဝၼ်းႁဝ်း လႆႈၶိုၼ်းသိုပ်ႇသိုဝ်ႉသေ တေသွင်ႇတေႁွင်ႉၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတႅမ်ႈၵႂၢမ်းသေ မီးပီႈၼွင်ႉပၼ်ႁႅင်းသိုဝ်ႉၵႂၢမ်းၶႃႈမႃးၼႆ ယိၼ်းၸူမ်းတႄႉတႄႉၶႃႈ။ လႆႈပဵၼ်လုၵ်ႈၼွင်ႉၶႃႈ ၸၢႆးၵွၼ်ႇၸိုင်ႈဝၼ်း ဢေႇၵေႃႉႁွင်ႉၼႆၶႃႈၼေႃႈ တီႈတၢင်ႇၼႂ်းၸၢႆးသိူဝ်ၼုမ်ႇဢွၼ်ႇၵူၺ်းၼင်ႇၵွၼ်ႇၼႆၶႃႈၼေႃႈ။ ၵေႃႈထွမ်ႇပၼ်ဢဵၼ်ပၼ်ႁႅင်း ၸၢႆးၵွၼ်ႇၸိုင်ႈဝၼ်းႁဝ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ႁဝ်းၶႃႈတႄႇလႄႈၼႆၶႃႈၼေႃႈ။ ၼိုင်ႈ သွင် သၢမ် သီႇ။ သူၼ်ၶႃႈ။ ဢၼ်ပီႈၼွင်ႉၶဝ်လႆႈထွမ်ႇငိၼ်းၵႂႃႇၼၼ်ႉၼႆႉ ပဵၼ်ၵႂၢမ်းၸၢႆးၵွၼ်ႇၸိူင်းဝၼ်းႁဝ်းၶႃႈ သိုဝ်ႉသေ တေသိုပ်ႇသွင်ႇႁွင်ႉၵႂႃႇၼႆၶႃႈၼေႃႈ။ မိူဝ်ႈလဵဝ်တႄႉ ပဵၼ်တွၼ်ႈပိုၼ်ၽၢဝ်ႇၵူၺ်းလႄႈၼႆႉ ဢွၼ်ၵၼ်ၸိမ်းတူၺ်းဝႆႉၶၢဝ်းၼႆႉၵွၼ်ႇၶႃႈ။ မူတ်းသိပ်းႁၵ်းၼႆၶႃႈၼေႃႈ။ ဢဝ်ၶႃႈ ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢွင်ႇမၢၼ်ၵၼ် ၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈမိူင်းသေၵမ်းၶႃႈ။ မႂ်ႇသုင်ၶႃႈ။